မိူဝ်ႈယၢမ်းဢၼ်ၽြႃးပဵၼ်ၸဝ်ႈ တိုၵ်ႉယူႇသဝ်းၼႂ်းမိူင်းရႃႇၸၵျူဝ်ႇ ၵျွင်းဝေႇလုဝုၼ်ႇၼၼ်ႉ ၼႂ်းမိူင်းလူင်ဝေႇသႃႇလီႇၼႆႉသမ်ႉ ၶၢဝ်းၽူၼ်ၵေႃႈ ၵွပ်ႈပိူဝ်ႈၽူၼ်ဢမ်ႇတူၵ်းဢမ်ႇမႃးလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ် လႆႈဢိုပ်းယၢၵ်ႈၸပ်းတၢင်းပဵၼ် ထူပ်းၺႃးၽေးၶဵၼ်ၵူႈပိူင်ပိူင်သေ လႆႈတုၵ်ႉၶၶၢၼ်ၸႂ် လႆႈလူႉယႂ်ႇတၢႆၼမ်တႄႉတႄႉဝႃႈၼႆ။ ၵူၼ်းဢၼ်ဢမ်ႇတၢႆၸိူဝ်းၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ဢဝ်ၵူၼ်းဢၼ်တၢႆၸိူဝ်းၼၼ်ႉ ၵႂႃႇပႅတ်ႈၼွၵ်ႈမိူင်းဝေႇသႃႇလီႇ။ ဝၢႆးသေၼၼ်ႉၵေႃႈ သမ်ႉမီးပိၵ်ႉတႃႇၶဝ် ၽီဢမ်ႇလီၶဝ် ဢွၼ်ၵၼ်မႃးၵိၼ်ၵူၼ်းတၢႆဢၼ်ဢဝ်ၵႂႃႇပႅတ်ႈၼၼ်ႉ ၼမ်တႄႉၼမ်ဝႃႈ။ ၼႂ်းၽွင်းယၢမ်းၼၼ်ႉ မိူင်းဝေႇသႃႇလီႇၼႆႉ လႆႈထူပ်းၽေးလၢႆၸိူဝ်ႉလၢႆပိူင်၊ လႆႈထူပ်းၽေးၽူၼ်ဢမ်ႇတူၵ်းဢမ်ႇမႃးပိူင်ၼိုင်ႈ၊ လႆႈထူပ်းၽေးဢိုပ်းယၢၵ်ႈဢမ်ႇမီးတၢင်းၵိၼ်ပိူင်ၼိုင်ႈ၊ လႆႈထူပ်းၽေးတၢင်းပဵၼ်ယေႃးၵႃႇပိူင်ၼိုင်ႈ။ ယွၼ်ႉပိူဝ်ႈဝႃႈ ၽေးတၢင်းပဵၼ်ယေႃးၵႃႇၼႆႉ မၼ်းမႃးၸွမ်းပိၵ်ႉတႃႇဢၼ်မႃးၵိၼ်ၼိူဝ်ႉၵူၼ်းတၢႆၶဝ်ၼၼ်ႉ။ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ပေႃးဝႃႈႁၼ်ပဵၼ်ၸိူင်ႉၼၼ်ယဝ်ႉၼႆ ၸင်ႇလႆႈၽွမ်ႉၸႂ်ၵၼ်သေ ဢွၼ်ၵၼ်ၵႂႃႇထၢမ်ၶုၼ်လိတ်ႉသဝီႇဝႃႈ ထၢင်ႇတႄႉၸဝ်ႈႁဝ်းၼႆႉ ဢမ်ႇလႆႈတင်ႈမၼ်ႈၼႂ်းထမ်ႇမတြႃးယဝ်ႉ ထၢမ်ၶုၼ်လိတ်ႉသဝီႇဝႃႈၸိူင်ႉၼင်ႇၼႆ။ ပေႃးဝႃႈၶုၼ်လိတ်ႉသဝီႇ ထုၵ်ႇၵူၼ်းဝၢၼ်ႈၵူၼ်းမိူင်းၶဝ်ထၢမ်ၸိူင်ႉၼၼ် ဢၼ်ပဵၼ်ၶုၼ်လိတ်ႉသဝီႇၼႆႉၵေႃႈ ၸင်ႇလႆႈႁွင်ႉႁဵတ်းပၢင်ၵုမ်ၵမ်းလဵဝ်သေ ထၢမ်ၵူၼ်းၼႂ်းပၢင်ၵုမ်ၼၼ်ႉဝႃႈ ႁဝ်းၸဝ်ႈဢုပ်ႉပိူင်ႇဝၢၼ်ႈမိူင်းမႃး ၽိတ်းပိူင်ႈတီႈလႂ်ၼႆယူႇ။ ဢၼ်ပဵၼ်ၽၢႆႇၽူႈၸႅတ်ႈတူၺ်းၶဝ်ၼႂ်းပၢင်ၵုမ်ၸိူဝ်းၼၼ်ႉၵေႃႈ တွပ်ႇပၼ်ဝႃႈ ဢမ်ႇလႆႈထူပ်းႁၼ်ဢၼ်ၽိတ်းပိူင်ႈလွင်ႈသင်ၶႃႈၸဝ်ႈႁဝ်းၼႆၶိုၼ်း။ ၽိူဝ်ႇၵမ်းၼၼ်ႉ ၶုၼ်လိတ်ႉသဝီႇၼႆႉၵေႃႈ ၸင်ႇလႆႈထၢမ်ၵူၼ်းၼႂ်းပၢင်ၵုမ်ၼၼ်ႉထႅင်ႈဝႃႈ ႁဝ်းတေႁဵတ်းၸိူင်ႉႁိုဝ်လီလႃႇပေႃးၼၼ်ၼႆ။ ၵမ်းလိုၼ်းမႃး ၶဝ်ၵေႃႈလႆႈၶေႃႈတွပ်ႇဢၼ်လဵဝ်ၵၼ်ဝႃႈ ႁႂ်ႈမိူဝ်းၽိတ်ႈပၢင်းၽြႃးပဵၼ်ၸဝ်ႈ မႃးႁေႃႈလိုပ်ႈပၼ်ၽေးၵူႈၸိူဝ်ႉၵူႈပိူင် ၼႂ်းမိူင်းဝေႇသႃႇလီႇၼႆႉၼႆ။ ဝၢႆးသေၼၼ်ႉ ဢၼ်ပဵၼ်ၶုၼ်လိတ်ႉသဝီႇၼႆႉၵေႃႈ ၸင်ႇလႆႈၸႂ်ႉၸဝ်ႈၸၢႆးမႁႃႇလိ လႄႈတင်းလုၵ်ႈၸၢႆးပုင်ႇၼႃးပရေႃးႁိတ်ႈ ဢွၵ်ႇၶၢဝ်းတၢင်းမိူဝ်းပၢင်းၽြႃးပဵၼ်ၸဝ်ႈ ၼႂ်းမိူင်းရႃႇၸၵျူဝ်ႇ တီႈၵျွင်းဝေႇလုဝုၼ်ႇၼၼ်ႉမႃး။ ၶုၼ်လိတ်ႉသဝီႇၼႆႉၵေႃႈ ၸင်ႇလႆႈသူင်ႇၶူဝ်းတွၼ်ႈမိုဝ်းတွၼ်ႈပၼ် ၶုၼ်ႁေႃၶမ်းပိမ်ႇပိသႃႇရပႃး။ ပေႃးဝႃႈၸဝ်ႈၸၢႆးမႁႃႇလိ လႄႈတင်းလုၵ်ႈၸၢႆးပုင်ႇၼႃးပရေႃးႁိတ်ႈ မိူဝ်းထိုင်ၼႂ်းမိူင်းရႃႇၸၵျူဝ်ႇယဝ်ႉၼႆ ၶုၼ်ႁေႃၶမ်းပိမ်ႇပိသႃႇရၼႆႉၵေႃႈ ၸင်ႇၸႂ်ႉႁႂ်ႈၸဝ်ႈၸၢႆးမႁႃႇလိ လႄႈတင်းလုၵ်ႈၸၢႆးပုင်ႇၼႃးပရေႃးႁိတ်ႈၼၼ်ႉ မိူဝ်းၽိတ်ႈပၢင်းၽြႃးပဵၼ်ၸဝ်ႈ လူၺ်ႈတူဝ်ၶႃႁင်းၵူၺ်း။ ၸဝ်ႈၸၢႆးမႁႃႇလိ လႄႈတင်းလုၵ်ႈၸၢႆးပုင်ႇၼႃးပရေႃးႁိတ်ႈၼၼ်ႉၵေႃႈ ၸင်ႇလႆႈဢွၼ်ၵၼ်မိူဝ်းၸူးၽြႃးပဵၼ်ၸဝ်ႈ တီႈၵျွင်းဝေႇလုဝုၼ်ႇၼၼ်ႉသေ ပေႃးဝႃႈၶႃမိူဝ်းထိုင်ယဝ်ႉၼႆ ဢၼ်ပဵၼ်ၸဝ်ႈၸၢႆးမႁႃႇလိၼႆႉၵေႃႈ ၸင်ႇလႆႈယွၼ်းၽိတ်ႈပၢင်းၽြႃးပဵၼ်ၸဝ်ႈ ႁႂ်ႈမိူဝ်းႁေႃႈလိုပ်ႈပၼ်ၽေးဢၼ်ပဵၼ်မႃးၼႂ်းမိူင်းဝေႇသႃႇလီႇၼၼ်ႉၼႆ။ ၽြႃးပဵၼ်ၸဝ်ႈၵေႃႈ ႁပ်ႉဢဝ်ၶေႃႈၽိတ်ႈပၢင်းၸဝ်ႈၸၢႆးမႁႃႇလိသေ ၽြႃးပဵၼ်ၸဝ်ႈၸင်ႇဢွၼ်ဢဝ်သင်ႇၶႃႇရႁၢၼ်း 500 ၸဝ်ႈသေ ယုၵ်ႉတူဝ်ယေႃးၶိင်းမိူဝ်းမိူင်းဝေႇသႃႇလီႇ။ ပေႃးဝႃႈၽြႃးပဵၼ်ၸဝ်ႈၶဝ်တေဢွၵ်ႇၼႂ်းမိူင်းရႃႇၸၵျူဝ်ႇသေ တေမိူဝ်းမိူင်းဝေႇသႃႇလီႇ ပေႃးဝႃႈၼႆၸိုင် ဢၼ်ပဵၼ်ၶုၼ်ႁေႃၶမ်းပိမ်ႇပိသႃႇရၼႆႉၵေႃႈ ၸင်ႇလႆႈၶပ်းၶိုင်ႁဵတ်းပၼ်သဵၼ်ႈတၢင်းဢၼ်ၽြႃးပဵၼ်ၸဝ်ႈၶဝ်တေမိူဝ်းၼၼ်ႉ။ ၶဝ်ဢဝ်ၽႅၼ်ႇၽႃႈပူၵ်းဝႆႉပၼ်တင်းသွင်ၶၢင်ႈတၢင်းသေ ဢဝ်မွၵ်ႇႁႃႈသီဢွႆႇဝႆႉပၼ်တီႈၼိူဝ်သဵၼ်ႈတၢင်းၸိူဝ်းၼၼ်ႉထႅင်ႈ၊ ဢဝ်ဢုမ်ၼမ်ႉတမ်းဝႆႉပၼ်ႁိမ်းသွင်ၶၢင်ႈတၢင်းၼၼ်ႉပႃး၊ ဢဝ်တူၼ်ႈၵူၺ်ႈတမ်းဝႆႉပၼ်ပႃးတင်းသွင်ၶၢင်ႈတၢင်းၼၼ်ႉထႅင်ႈသေ ၼင်ႇႁိုဝ်ၽြႃးပဵၼ်ၸဝ်ႈၶဝ်သမ်ႉပေႃးတေဢွၵ်ႇၶၢဝ်းတၢင်းမိူဝ်းလႆႈငၢႆႈလူမ်ၸႂ်ၼၼ်ႉ ၵူၼ်းဝၢၼ်ႈၵူၼ်းမိူင်းၶဝ်ဢွၼ်ၵၼ်ႁဵတ်းဝႆႉႁၢင်ႈလီထူၼ်ႈတၢင်းဢၼ်ၽြႃးပဵၼ်ၸဝ်ႈၶဝ်မိူဝ်းၼၼ်ႉ။ လုၵ်ႉတႄႇဢဝ်မိူင်းရႃႇၸၵျူဝ်ႇၼႆႉ မိူဝ်းမိူင်းဝေႇသႃႇလီႇ တၢင်းၵႆမၼ်းမီးယူႇ 5 ယူႇၸၼႃႇ၊ 1 ယူႇၸၼႃႇၼႆႉသမ်ႉမီးယူႇ 12 လၵ်း၊ 5 ယူႇၸၼႃႇၵေႃႈမီးယူႇ 60 လၵ်း။ ၽိူဝ်ႇဝႃႈၶုၼ်လိတ်ႉသဝီႇလႆႈၶၢဝ်ႇဝႃႈ ၽြႃးပဵၼ်ၸဝ်ႈၶဝ်မႃးထိုင်ယဝ်ႉၼႆ ဢၼ်ပဵၼ်ၶုၼ်လိတ်ႉသဝီႇၼႆႉၵေႃႈ ဢွၵ်ႇမႃးႁပ်ႉတွၼ်ႈၽြႃးပဵၼ်ၸဝ်ႈ လူၺ်ႈတူဝ်မၼ်းၸဝ်ႈႁင်းၵူၺ်း။ ပေႃးဝႃႈၽြႃးပဵၼ်ၸဝ်ႈၶဝ်မႃးထိုင်ၼႂ်းဝၢင်းၶုၼ်လိတ်ႉသဝီႇယဝ်ႉၼႆ ၶုၼ်မိူင်းၶဝ်ၵေႃႈ ၸင်ႇလႆႈလူႇတၢၼ်းပၼ်တီႈယူႇတၢၼ်းသဝ်းၽြႃးပဵၼ်ၸဝ်ႈၶဝ်တင်းသဵင်ႈသေ ၼႂ်းၽွင်းယၢမ်းၼၼ်ႉ ၶုၼ်ဢိၼ်းၼႆႉၵေႃႈ ၸင်ႇလႆႈဢွၼ်ဢဝ်ၶုၼ်ၽီၼၢင်းၽီၶဝ်တင်းၼမ်သေ လူင်းမႃးဝႆႈၽြႃးပဵၼ်ၸဝ်ႈ။ ၶမ်ႈၶိုၼ်းၼၼ်ႉ ၽြႃးပဵၼ်ၸဝ်ႈ ၸင်ႇၸႂ်ႉၸဝ်ႈဢႃႇၼၼ်ႇတႃႇ ႁေႃးလွတ်ႈပၼ်ရတၼသုတ်ႈၼၼ်ႉတင်းၶိုၼ်း။ ၽီသၢင်သတ်းၵူၼ်းၶဝ် ဢွၼ်ၵၼ်မႃးထွမ်ႇငိၼ်းတြႃးရတၼသုတ်ႈၼၼ်ႉ ၼမ်တႄႉၼမ်ဝႃႈ။ ထိုင်ၵၢင်ၼႂ်မိူင်းလႅင်းမႃး ၽြႃးပဵၼ်ၸဝ်ႈ ၸင်ႇသိုပ်ႇႁေႃးရတၼသုတ်ႈၼၼ်ႉထႅင်ႈသေ တြႃးရတၼသုတ်ႈၵေႃႈ သုတ်းၵႂႃႇယဝ်ႉလီငၢမ်း။ ယၢမ်းၼၼ်ႉ ၽြႃးပဵၼ်ၸဝ်ႈ ၸင်ႇႁွင်ႉဢဝ်ၸဝ်ႈဢႃႇၼၼ်ႇတႃႇ မႃးႁပ်ႉဢဝ်သပိတ်ႈ။ တီႈၼႂ်းသပိတ်ႈၼၼ်ႉသမ်ႉ မီးဝႆႉၼမ်ႉမုၼ်း။ ၼမ်ႉမုၼ်းၼႂ်းသပိတ်ႈ ဢၼ်ၸဝ်ႈဢႃႇၼၼ်ႇတႃႇႁပ်ႉဝႆႉၼႆႉ ပဵၼ်ၼမ်ႉမုၼ်းၵတ်ႉၶႅၼ်ႇ ဢဝ်လုၵ်ႉၼႂ်းမိူင်းၽီသေလူင်းမႃး။ ဝၢႆးသေၼၼ်ႉ ၸဝ်ႈဢႃႇၼၼ်ႇတႃႇ ၸင်ႇပႆၵႂႃႇတီႈၼႃႈႁေႃ ၽွမ်ႉၵၼ်တင်းၶုၼ်လိတ်ႉသဝီႇ လႄႈ ၵူၼ်းၼႂ်းႁေႃၸိူဝ်းၼၼ်ႉ။ ၸဝ်ႈဢႃႇၼၼ်ႇတႃႇၼၼ်ႉၵေႃႈ ၸင်ႇလႆႈၽႅတ်းၼမ်ႉမုၼ်း။ ပေႃးဝႃႈၸဝ်ႈဢႃႇၼၼ်ႇတႃႇ ၽႅတ်းၼမ်ႉမုၼ်းသေ ႁေႃးလွတ်ႈပလိၵ်ႈဝႃႈ ယမ်ႇၵိၼ်ႇၸီႇဝိတမ်ႇ ဢိတဝႃႇ ႁုလမ်ႇဝႃႇ ၼႆၵူၺ်း။ ဢၼ်ပဵၼ်ၽီဢမ်ႇလီ ၽေးတၢင်းပဵၼ်ယေႃးၵႃႇ ဢၼ်မႃးမီးယူႇၼႂ်းႁေႃ ၼႂ်းဝၢၼ်ႈၼႂ်းမိူင်းၸိူဝ်းၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ၵူဝ်သေ လႅၼ်ႈဢွၵ်ႇပၢႆႈၵႂႃႇၸွမ်းၽၵ်းတူဝၢင်းႁေႃ ၽၵ်းတူဝၢၼ်ႈ ၽၵ်းတူဝဵင်း ႁင်းၽႂ်ႁင်းမၼ်းသေ ၽီဢမ်ႇလီမၢင်ၸိူဝ်းၵေႃႈ လႅၼ်ႈၽႃႇႁူဝ်ႉဢွၵ်ႇပၢႆႈၵႂႃႇၵေႃႈမီး။ ပေႃးဝႃႈၽီဢမ်ႇလီပၢႆႈယဝ်ႉၵေႃႈ ၽေးတၢင်းပဵၼ်ယေႃးၵႃႇၼၼ်ႉၵေႃႈ လူတ်းယွမ်းႁၢႆၵႂႃႇၸွမ်းၽီၸိူဝ်းၼၼ်ႉ။ ၸဝ်ႈဢႃႇၼၼ်ႇတႃႇၼႆႉ လႆႈလွတ်ႈႁေႃးပလိၵ်ႈရတၼသုတ်ႈ ယူႇၼႂ်းႁေႃၼၼ်ႉ ပဵၼ်ၶၢဝ်းတၢင်း 3 ဝၼ်း 3 ၶိုၼ်းတဵမ်တဵမ်။ ပေႃးဝႃႈၽေးတၢင်းပဵၼ်ယေႃးၵႃႇၼၼ်ႉ ႁၢႆလၢႆၵႂႃႇတႄႉယဝ်ႉ ပေႃးဝႃႈၼႆၸိုင် ၽူၼ်လူင်တူၵ်းလူင်းမႃး ႁႃႇယႂ်ႇႁႃႇလူင်သေ လုၵ်ႈၼွင်းထိပ်ႇထူဝ်း လွင်ႈပႅတ်ႈ ဢၢႆတူႇဢၢႆၼဝ်ႈ ယုၵ်းယၵ်းၸိူဝ်းၼၼ်ႉ ပဵၼ်ဢၼ်မူတ်းသႂ်ၸိုၼ်ႈပၢင်ႇ ၶႅမ်ႉလႅပ်ႈလီဝႆႉတင်းဝဵင်း။ ပေႃးဝႃႈၽေးယေႃးၵႃႇတၢင်းပဵၼ် ၵူႈသၢမ်သႅၼ်ပိူင်ၸိူဝ်းၼၼ်ႉ ႁၢႆလၢႆၵႂႃႇၸွမ်းၽူၼ်လူင်ၼၼ်ႉယဝ်ႉၼႆ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ဢွၼ်ၵၼ်ၸူမ်းၸူမ်းသိူဝ်းသိူဝ်း ယူႇမူၼ်ႈၵတ်းယဵၼ် လွတ်ႈၽေးၶဵၼ်ၵၼ်ၵႂႃႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း။ ပေႃးဝႃႈၵူၼ်းၼႂ်းႁေႃၶဝ်ႁူႉဝႃႈ တၢင်းပဵၼ်ႁၢႆတႄႉယဝ်ႉၼႆ ၶဝ်ၵေႃႈၸင်ႇလႆႈဢွၼ်ၵၼ်ဢဝ်သီမႃးတႃးၸွမ်းႁွင်ႈၸွမ်းၽႃၼႂ်းႁေႃၸိူဝ်းၼၼ်ႉ ဢဝ်သႅင်လၢႆလၢႆသီသေ မႃးတႅင်ႇပၼ် ႁႂ်ႈမၼ်းပေႃးမႃးၽိူဝ်ႇတူၺ်းႁၢင်ႈလီတႃလူင်ဝႆႉ။ ၶဝ်ဢဝ်မွၵ်ႇဢၼ်ႁွမ်ၼၼ်ႉ မႃးတမ်းဝၢင်းဝႆႉပဵၼ်မၢင်တီႈသေ ဢၢႆႁွမ်မွၵ်ႇၼႆႉသမ်ႉ ပေႃးႁွမ်ၸွတ်ႇတူဝ်ႈလူင်ၵႂႃႇသေၵူႈတီႈၼႂ်းႁေႃၼၼ်ႉ။ ပေႃးဝႃႈၽြႃးပဵၼ်ၸဝ်ႈၶဝ် ယဝ်ႉတူဝ်ႈၼႃႈတီႈပုၼ်ႈၽွၼ်းယဝ်ႉၼႆ ၶုၼ်လိတ်ႉသဝီႇၼႆႉၵေႃႈ ၸင်ႇလႆႈႁဵတ်းလူႇတၢၼ်းပၼ် တီႈယူႇတၼ်းသဝ်း ၽြႃးပဵၼ်ၸဝ်ႈလႄႈ တပႄးရႁၢၼ်းၸဝ်ႈၶဝ်တင်း 500 ၸဝ်ႈ။ ဝၢႆးသေၼၼ်ႉယဝ်ႉၼႆ ဢၼ်ပဵၼ်ၶုၼ်လိတ်ႉသဝီႇၼႆႉၵေႃႈ ၸင်ႇပၼ်ႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် လႆႈဢွၼ်ၵၼ်ၶဝ်ႈမႃးလူႇမႃးဝႆႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈႁေႃးၼႄပလိၵ်ႈလူင် ရတၼသုတ်ႈ ဢၼ်သွၼ်ပၼ်ၸဝ်ႈဢႃႇၼၼ်ႇတႃႇၼၼ်ႉ ႁႂ်ႈၶုၼ်လိတ်ႉသဝီႇလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ် ႁႂ်ႈလႆႈႁူႉထိုင်ၵၼ်ၵႂႃႇ တင်းသဵင်ႈတင်းမူတ်းၼႆယူႇယဝ်ႉ။ လႄႈ ပိုၼ်းပလိၵ်ႈလူင် ရတၼသုတ်ႈၵေႃႈ သုတ်းယဝ်ႉၵႂႃႇသေတီႈၼႆႈ။ ၵမ်းလိုၼ်း ၶႂ်ႈယွၼ်းၽၢၵ်ႇထိုင်ၵူႈၵေႃႉ ႁဝ်းၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းၽဝ။ ၸူဝ်ႈပၢၼ်ၵူၼ်းၼႆႉ ၸႂ်ဢွၼ်ႇၼိုင်ႈသဵၼ်ႈ ယႃႇပၼ်တဵၼ်ႈဢွၵ်ႇၼွၵ်ႈသိၼ်ႁႃႈသဵၼ်ႈ။ ၵႆႉၵႆႉလၢတ်ႈပၼ်တူဝ်ၸဝ်ႈၵဝ်ႇဝႃႈ ႁဝ်းၵိူတ်ႇပဵၼ်ၵူၼ်းမႃး ပိူဝ်ႈတႃႇတေထႅမ်သၢင်ႈပႃႇရမီႇ ဢမ်ႇၸႂ်ႈၵိူတ်ႇပဵၼ်ၵူၼ်းမႃး ပိူဝ်ႈတႃႇတေၵေႃႇသၢင်ႈဝူတ်ႈၵၢမ်ႇ။ ၵၢမ်ႇလီၸင်ႇပဵၼ်ၵူၼ်း ယႃႇပေယူႇလိုမ်းႁၢင်ႈလိုမ်းတူဝ် ၸူဝ်ႈပႆႇတၢႆၼႆႉ ႁႂ်ႈဢွၼ်ၵၼ်ႁဵတ်းဝႆႉ ၵၢၼ်တၢင်းလီၼႆႉၼမ်ၼမ်။ ႁဝ်းၵိူတ်ႇပဵၼ်ၵူၼ်းမႃး ၼိုင်ႈၸူဝ်ႈၼိုင်ႈယၢမ်းဢွၼ်ႇၵူၺ်း ယႃႇပေဝူၼ်ႉဝႃႈ တူဝ်ၸဝ်ႈၵဝ်ႇတေယူႇလႆႈထိုင်ပဵၼ်ဢသင်ႇၶေႇမၼ်း။ ၸူဝ်ႈၵမ်ႇၽႃႇဢွၼ်ႇၵူၺ်းၵေႃႈ ႁဝ်းဢမ်ႇယူႇၵိုၵ်းမၼ်းလႆႈ ၸူဝ်ႈပၢၼ်ဢႃႇယုၵူၼ်းႁဝ်းၼႆႉ မၼ်းပွတ်းၼႃႇ။ ၶႃႈဝူၼ်ႉဝႃႈ လွင်ႈလႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႈလႆႈယူႇ။ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။